မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးယၵ်ႉယဵမ်ႈတူၺ်းတၢင်းႁၢင်ႈလီ လိူၼ်ၵၢင်ၸွင်ႇ။ ၵူၼ်းဝၢၼ်ႈယုမ်ႇယမ်ဝႃႈ ပဵၼ်ၼမိၵ်ႈဢၼ်လီ တေႁဵတ်းႁႂ်ႈမီးၸူၵ်ႈမီးလၢပ်ႈ ဝၢၼ်ႈမိူင်းတေၵတ်းယဵၼ်ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ ၽူႈသိုဝ်ႇၶၢဝ်ႇလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၼိူဝ်တွင်ႉၾႃႉ ၼင်ႇႁၢင်ႈလီႁၢင်ႈငၢမ်း လိူၼ်ၵၢင်ၸွင်ႇ ၵႂၢမ်းထႆးတေႁွင်ႉဝႃႈ พระจันทร์ทรงกลด ၼႆၶႃႈၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၼိူဝ်ၼႃႈၾႃႉ တီႈဢိူင်ႇသီရတၼ ၸႄႈဝဵင်းသီရတၼ ၸႄႈတွၼ်ႈသီသၵဵတ်ႇ မီးဝႆႉႁိမ်းၸမ်လႅၼ်လိၼ်ထႆး ၶႅမ်ႇပူဝ်းတီးယႃး ၼႆၶႃႈ။ ပိူင်ပဵၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႄႈ ၽူႈဢၼ်လႆႈႁၼ်ၼၼ်ႉၼႆၵေႃႈ ပဵၼ်ဢွၼ် ပဵၼ်ၵၼ် တေလႆႈဝႃႈၸိူင်ႉႁိုဝ် ပဵၼ်ဢၼ်ဢွၼ်ၵၼ်ယွင်ႈဢၢမ်းဢေႃး သေၵေႃႈ ၸူမ်းသိူဝ်းၼႃႇၼၼ်ႉၶႃႈၼႃႇၼေႃႈ။ ဢဝ်တႃယူဝ်းယူဝ်း ႁႅၼ်မုင်ႈတူၺ်းၼိူဝ်တွင်ႉၾႃႉၵေႃႈ ႁၼ်လႆႈ တူၺ်းလႆႈ ႁဵတ်းၸိူင်ႉၼႆ။ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ဢဝ်ၾူၼ်းၼႆႉ ထၢႆႇၶႅပ်းႁၢင်ႈ ထၢႆႇဝီႇတီႇဢူဝ်ႇ သေၵေႃႈ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း ႁင်းၽႂ်ႁင်းမၼ်းၼႆၶႃႈဢေႃႈ။ သေၵေႃႈ ဢွၼ်ၵၼ်ထတ်းသၢင် ဢွၼ်ၵၼ်လၢတ်ႈဝႃႈ ပဵၼ်ဢတိၵ်ႈၼမိၵ်ႈတီႈလီ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈ ဢၼ်ထၢႆႇၶႅပ်းႁၢင်ႈသေၵေႃႈ ပိုၼ်ၽႄႈၼႆၶဝ်ၼႆႉၵေႃႈ လၢတ်ႈဝႃႈ ပိူင်ပဵၼ်ၼႆႉတႄႉၵေႃႈ တၢင်းထႆးတေႁွင်ႉဝႃႈ พระจันทร์ทรงกลด ၶႃႈၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ တေႁွင်ႉဝႃႈ လိူၼ်ၵၢင်ၸွင်ႇၼႆၼေႃႈ။ ၸႂ်ႈၶႃႈႁိုဝ် တၢင်းပီႈၼွင်ႉၶႃႈၶဝ်ႁွင်ႉဝႃႈ လိူၼ်ၵၢင်ၸွင်ႇၼႆ ၸွင်ႇမႅၼ်ႈၶႃႈ။ ပေႃးဝႃႈပဵၼ်ဢၼ်လုမ်ႈၾႃႉၶႃႈၼေႃႈ ဢၼ်တၢင်းၵႂၢမ်းဢင်းၵိတ်ႉတႄႉၵေႃႈ တေႁွင်ႉဝႃႈ Moon Halo ၼႆၶႃႈဢေႃႈ။ ပဵၼ်ပိူင်ပဵၼ်သၽႃႇဝတီႈႁၢင်ႈလီႁၢင်ႈငၢမ်း ပေႃးယဝ်ႉၵေႃႈ ႁႃတူၺ်းလႆႈယၢပ်ႇတႄႉတႄႉၼႆၶႃႈ။ ယွၼ်ႉပိူဝ်ႈဝႃႈ ပိူင်ပဵၼ်လိူၼ်ၵၢင်ၸွင်ႇဢၼ်ဝႃႈၼႆႉ မၼ်းဢမ်ႇသူႈၵႆႉပဵၼ်ၼႆၶႃႈဢေႃႈ။ ယဝ်ႉၵေႃႈ ပေႃးဝႃႈပဵၼ်လိူၼ်ၵၢင်ၸွင်ႇၼႆၼႆ ၵူၼ်းဝၢၼ်ႈၵူၼ်းမိူင်း ဢဝ်တႃယူဝ်းယူဝ်းတူၺ်းၵေႃႈ တူၺ်းလႆႈ တေလႆႈဝႃႈတူၺ်းငၢႆႈ ႁၼ်ငၢႆႈ တၢင်းႁၢင်ႈလီၼိူဝ်တွင်ႉၾႃႉ ႁဵတ်းၼႆၼၼ်ႉၼႃႇၼႃႇ။ မၼ်းတေပိူင်ႈၵၼ်တင်း ၵၢင်ဝၼ်းၵၢင်ၸွင်ႇ။ ပေႃးပဵၼ်ၵၢင်ဝၼ်းၼႆတႄႉ သင်ဝႃႈဢဝ်တႃယူဝ်းယူဝ်းတူၺ်းၼႆၸိုင် မၼ်းတေႁဵတ်းႁႂ်ႈတႃသႅပ်ႇႁႃႉသင်ႁႃႉ တူၺ်းႁိုင်ဢမ်ႇလႆႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ သၢႆႁိူဝ်ႈလႅင်းမၼ်းႁႅင်းၼႃႇ ႁဵတ်းၼႆၶႃႈဢေႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ် ၸဵမ်မိူဝ်ႈၵွၼ်ႇမိူၼ်သိုၼ်း မီးဝႆႉဝႃႈ ပိူင်ပဵၼ်လိူၼ်ၵၢင်ၸွင်ႇဢၼ်ဝႃႈၼၼ်ႉ တေလႆႈဝႃႈပဵၼ်ပိူင်ပဵၼ်ဢၼ်လီ မီးမင်ႇၵလႃႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ တႃႇၵူၼ်းဝၢၼ်ႈၵူၼ်းမိူင်းတေလႆႈတူၺ်းၼႆႉ မၼ်းၵေႃႈဢမ်ႇငၢႆႈ ႁဵတ်းၸိူင်ႉၼႆၼၼ်ႉၼႃႇ။ တွၼ်ႈတႃႇၵူၼ်းတီႈဢၼ်ပိူၼ်ႈၼပ်ႉယမ်ၼပ်ႉထိုဝ်လိူၼ်ၼၼ်ႉၼႆၵေႃႈ ယင်းသွၼ်ႇဝႃႈပဵၼ်ပိူင်ပဵၼ်ဢၼ်ထွတ်ႈဢၼ်မျၢတ်ႈ ဢၼ်လီ မီးမင်ႇၵလႃႇ ၸိူင်ႉၼႆၼႆၶႃႈဢေႃႈ။ မိူဝ်ႈလႂ်သေဢမ်ႇဝႃႈၼႆၶႃႈ ပေႃးဝႃႈပဵၼ်ပိူင်ပဵၼ်လိူၼ်ၵၢင်ၸွင်ႇၼႆၸိုင်ၼႆ မီးတၢင်းယုမ်ႇယမ်ထႅင်ႈဝႃႈ ၽူႈလႂ်ၽႂ်တီႈဢၼ်လႆႈႁၼ်ႁၢင်ႈၼႆႉ ဢမ်ႇၼၼ်ၵေႃႈလႆႈႁၼ်လိူၼ်ၵၢင်ၸွင်ႇၼႆၸိုင် တေလႆႈဝႃႈပဵၼ်ၽူႈတီႈၵၢမ်ႇလီ မီးၸူၵ်ႈမီးလၢပ်ႈၼႆၶႃႈဝႃႈ။ ပေႃးယဝ်ႉၵေႃႈ ယုမ်ႇယမ်ပႃးထႅင်ႈဝႃႈ ဝၢၼ်ႈမိူင်းတေၵတ်းယဵၼ်ၼိမ်သဝ်းၼၼ်ႉယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ ၽူႈလႂ်ၽႂ်လႆႈႁၼ်ၵေႃႈ ပဵၼ်ၽူႈၵၢမ်ႇလီမီးၸူၵ်ႈလၢပ်ႈၼႆၶႃႈဝႃႈ။ ပီႈၼွင်ႉႁဝ်း ႁဝ်းၶႃႈဢမ်ႇလႆႈႁၼ်ၼိူဝ်တွင်ႉၾႃႉၵမ်းသိုဝ်ႈၵေႃႈ ႁၼ်တီႈၼႂ်းၶႅပ်းႁၢင်ႈၼႆႉၵေႃႈ ႁႂ်ႈပဵၼ်ၽူႈၵၢမ်ႇလီၵၼ်သေၵမ်းၶႃႈၼႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေလႆႈယၵ်ႉယဵမ်ႈတူၺ်းၸွမ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း လႄႈယွၼ်းႁႂ်ႈၵူႈၵေႃႉပဵၼ်ၽူႈၵၢမ်ႇလီၵၼ်ၶႃႈၼႃႈ။ တွၼ်ႈၼႆႉတႄႉၵေႃႈမီးၼင်ႇၼႆ တေယွၼ်းၼႄႁၢင်ႈၼႆႉႁႅဝ်ၵေႃႈ တေယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ပီႈၼွင်ႉၶႃႈ ထွမ်ႇယူႇတီႈမိူင်းလႂ်ၼႆ ဢၼ်ပေႃးပဵၼ်လႆႈ ယွၼ်းလၢတ်ႈပၼ်ၽွင်ႈၼႆၶႃႈၼႃႈ။ ႁဵတ်းသင်ၼႆၶႃႈ ၸၢႆးမွၵ်ႇႁွမ် တေလႆႈႁူႉဝႃႈ ပီႈၼွင်ႉၽူႈပၼ်ႁႅင်းၶႃႈၼႆႉ ယူႇမိူင်းလႂ်ၽွင်ႈၼႆၼၼ်ႉၶႃႈၼႃႈၼေႃႈ။ သေၵေႃႈ ယိၼ်းၸူမ်းတီႈပီႈၼွင်ႉၶႃႈ ၸွႆႈလၢတ်ႈမႃးပၼ်ၼႆၶႃႈ။ ယိၼ်းၸူမ်းတီႈလႆႈႁပ်ႉႁူႉၶၢဝ်ႇၾူၼ်လူမ်း မိူဝ်ႈလဵဝ်တႄႉ ၶဝ်ႈၶၢဝ်းၵတ်းယဝ်ႉ လၢႆလၢႆတီႈၵေႃႈ ၾူၼ်ၵေႃႈတူၵ်းၼႆၶႃႈၼေႃႈ။ မွၵ်ႇတုမ်ႇမႆ ဢေႃႈ ၸႂ်ႈယူႇၼေႃႈ ႁွင်ႉမိူၼ်ၵၼ်ၵူၺ်းၼေႃႈ။ ဢေႃႈၶႃႈ မွၵ်ႇတုမ်ႇမႆၶႃႈ တီႈၼမ်ႉၶမ်းႁွင်ႉ မွၵ်ႇတုမ်ႇမႆ ဢေႃႈ ပေႃးၼၼ်ႁွင်ႉမိူၼ်ၵၼ်ၶႃႈၼေႃႈ။ တၢင်းၶႃႈၶဝ်ၵေႃႈႁွင်ႉမွၵ်ႇတုမ်ႇမႆ ယင်းၽုၵ်ႇဝႆႉလူးၵွၼ်ႇၼေႃႈ မွၵ်ႇတုမ်ႇမႆၼႆႉ ၵျွင်းဝႃႈ မၼ်းပဵၼ်မွၵ်ႇတီႈမီးမင်ႇၵလႃႇၼေႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈပဵၼ်ယႃႈယႃပႃးဝႃႈၼၼ် ပေႃးသေပွၵ်ႈပွၵ်ႈ တေၶတ်းၸႂ်ႁႃၶေႃႈမုၼ်းႁႅဝ်ၵေႃႈ မႃးပိုၼ်ၽႄႈၼႄၵၼ်ၶႃႈၼေႃႈ ဝႃႈမၼ်းပဵၼ်ယႃႈယႃဢီႈသင်ၽွင်ႈ ႁဵတ်းၸိူင်ႉၼႆၶႃႈၼႃႈ။ ႁဵတ်းသင်ၼႆ မွၵ်ႇတုမ်ႇမႆၼႆႉၶႃႈ တွင်းလႆႈဝႃႈ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၼႃႈ ၵႆႉဢဝ်မႃးလဵၼ်ႈၶႃႈၼေႃႈ ဢဝ်မႃးႁဵတ်းဢူၼ်ႇမွၵ်ႇလႄႈ ၸိူင်ႉၼႆၼႆႉၼႃႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မၢင်ၵေႃႉၵေႃႈ တေၸၢမ်းႁဵတ်းတူၺ်းပၢၼ်ႉမွၵ်ႇလွႆးၵႃႈထူင်းႁႂ်ႈၼႆၼေႃႈ။ ၵႂႃႇလွႆးၵထူင်းၵၼ် တေႃႇမႄႈၼမ်ႉ ဝႃႈၸိူင်ႉၼႆၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငဝ်းယူႇတႃႇသေႇၶႃႈဢေႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈၼေႃႈ ပီႈလၢဝ်တႆးႁဝ်း ပီႈလၢဝ်တႆးဢွၼ်ႇၶႃႈၼေႃႈ တႅမ်ႈမႃးဝႃႈ ၵူၺ်းၼႂ်းဝဵင်း ဢေႃႈ ၶႂ်ႈဝႃႈ ၵူၼ်းၼႂ်းဝဵင်းၶႃႈယဝ်ႉၼေႃႈ ၵူၼ်းၼႂ်းဝဵင်းၵမ်ႈၽွင်ႈၵူၺ်း ဢၼ်ႁူႉၶၢဝ်ႇလႄႈ မေႃၾၢင်ႉ ပေႃးဝႃႈပဵၼ်ဝၢၼ်ႈၼွၵ်ႈၼႃးပၢင်ႇ ဢမ်ႇယၢမ်ႈၵႂႃႇတၢင်းလႂ်ၼၼ်ႉ တေဢမ်ႇႁူႉ ယွၼ်ႉပိူဝ်ႈၼၼ်လႄႈ သင်ဝႃႈမီးၸုမ်းတူင်ႇဝူင်း လူင်းပိုၼ်ႉတီႈသေၵေႃႈ ႁဵတ်းပၼ်ပၢင်တၢၼ်ႈၶၢႆ ဢမ်ႇၼၼ်ၵေႃႈ ပၢင်ပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈၸိူဝ်းၼႆႉ တေၶႅမ်ႉတႄႉတႄႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈၼႂ်းတွၼ်ႈတီႈဝႃႈ ၾၢင်ႉထိုင်ၼၢင်းယိင်း ၸိူဝ်းဢၼ်ၺႃးလႅၼ်ၵႂႃႇၼၼ်ႉ ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း တီႈတႅမ်ႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢေႃႈ ၼၼ်ႉၼေႃႈၶႃႈ ပေႃးပဵၼ်လႆႈၼႆၶႃႈၼေႃႈ ၵၢၼ်ၵူၼ်းတီႈဢၼ်လႆႈထွမ်ႇၶၢဝ်ႇတႃႇသေႇၼႆႉၶႃႈ ဝူၼ်ႉဝႃႈပဵၼ်ၵူၼ်းၵၢမ်ႇလီၵေႃႉၼိုင်ႈၶႃႈၼႃႇ။ ႁဵတ်းသင်ၼႆ ႁဝ်းၶႃႈလႆႈႁူႉၶိုတ်းတၼ်းၶႃႈၼေႃႈ ဝႃႈမိူဝ်ႈလႂ်ပဵၼ်ႁိုဝ်ပဵၼ်ႁႃ ၸိူင်ႉႁိုဝ်ၸိူင်ႉႁႃၽွင်ႈယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ မႃးထႅင်ႈၶႃႈၼေႃႈ ၸိူဝ်းဢၼ်ထၢင်ႇယႂ်ႇပိူၼ်ႈၼၼ်ႉ ၺႃးၵိၼ်ၸင်ႇႁူႉၼႆႉ။ ဢေႃႈ ၼၼ်ႉၼႃႇဝႃႈ မိူဝ်ႈဢမ်ႇပႆႇႁူပ်ႉပႆႇထူပ်းပႆႇၺႃးၼႆႉ ၾၢင်ႉဝႆႉၵွၼ်ႇၼႆႉ ပဵၼ်လွင်ႈတီႈလီၼေႃႈ။ ပေႃးဝႃႈၺႃးၵႂႃႇယဝ်ႉၼႆ ဢလူဝ်ႇတႃႇတေလႆႈႁပ်ႉတၢင်းၸွႆႈၼႆႉ ဢမ်ႇငၢႆႈၶႃႈၼႃႇ။ ပေႃးဝႃႈႁဝ်းၶႃႈမႃးႁပ်ႉထွမ်ႇတူၺ်းၼႆႉ ႁဵတ်းၼႆၼေႃႈ ၽၢႆႇၼိုင်ႈၵေႃႈ ၽႃႇသႃႇၵႂၢမ်းလၢတ်ႈဝႃႈ သင်ဝႃႈႁဵတ်းၸိူင်ႉၼႆၼႆၼေႃႈ သေလၢႆသၢဝ်တႆးၼႆႉ မၼ်းတေမီးမၢင်ၵေႃႉ ပိူၼ်ႈထွမ်ႇၶၢဝ်ႇတႃႇသေႇၼေႃႈ မၢင်ၵေႃႉသမ်ႉ ဢမ်ႇသူင်ထွမ်ႇၶၢဝ်ႇၶႃႈၼႃႇ။ မၢင်ၵေႃႉၼႆႉ မီးၼႅတ်ႉမီးသင်ယူႇၵေႃႈ ဢမ်ႇထွမ်ႇၶၢဝ်ႇႁႂ်ႈၼႆၵေႃႈမီးၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇ ႁဝ်းၵေႃႈတေလႆႈႁူႉၶိုတ်းတၼ်းၶႃႈၼေႃႈ။ တႆးသမ်ႉတေသူင်ႇမႅဝ်းၶိုၼ်ႈၵွၼ်ႇ ၵၼ်ႇတေႃႇၶႃႈ ႁၼ်ၼေႃႈ ၶႂ်ႈၶူဝ် ၶႄႇၼႆႉ ၶဝ်သူင်ႇၼူၶိုၼ်ႈၵွၼ်ႇၼႂ်းၵၢင်ႁၢဝ်ၼႃႇ။ ဢေႃႈၶႃႈ ႁႅဝ်ၵေႃႈ ဢိၼ်းတီးယႃးၼႆႉၵေႃႈ သူင်ႇထႅင်ႈဢေႃႈၶႃႈၼႃႇ။ ဢူဝ်းႁူဝ်း မိူဝ်ႈလဵဝ်ၼႆႉ မိူင်းယႂ်ႇမိူင်းလူင် မိူင်းမႁႃႇဢမ်းၼၢတ်ႈၶဝ်ၼႆႉ ၶဝ်ၼႆႉၵေႃႈ ၶပ်းၶိုင်ၵႂႃႇၼႂ်းၵၢင်ႁၢဝ်ယူႇတိၵ်းတိၵ်းယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ထွမ်ႇၶၢဝ်ႇယူႇၶႃႈ ၶႃႈထၢင်ႇဝႃႈ မီးၼႂ်းၸိုင်ႈၵူၺ်းၼႃႇၼႆဝႃႈ။ လွင်ႈတႄႉမၼ်းၵေႃႈမီးၶႃႈၼႃႇ မႄႈထဝ်ႈ ဢႃႇယု 90 ဢေႃႈၼၼ်ႉ ၺႃးလၢၼ်လိုပ်ႈဢွၵ်ႇႁိူၼ်းၼႆၶႃႈဝႃႈ။ ဢၼ်ၼႆႉၵေႃႈ ဢႃႇယုပေႃးလႆႈ 90 ဢေႃႈၼေႃႈ ဢူဝ်း ႁဵတ်းလႆႈၼႃႇၼႆဝႃႈ။ ၵမ်ႈၼမ်တႄႉၵေႃႈ ပၼ်တၢင်းႁၼ်ထိုင်ႁဵတ်းၼၼ်ၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃး ယွၼ်ႉၽႂ်ယွၼ်ႉသင် ၸွင်ႇပဵၼ်ၸိူင်ႉၼႆၼႆၶႃႈဝႃႈ။ ၼႆၵေႃႈ ပၼ်တၢင်းႁၼ်ထိုင်မႃး ဢၼ်ၽူဝ်ၶႄႇ ဢၼ်မႃးသိုဝ်ႉ ၵဵဝ်ႇၵပ်းပႃးလွင်ႈၼၢင်းယိင်း ဢၼ်ၵႂႃႇႁဵတ်းၵၢၼ်တီႈၼွၵ်ႈမိူင်းၼၼ်ႉၶႃႈၼေႃႈ ပၼ်တၢင်းႁၼ်ထိုင်မႃးတီႈၼၼ်ႈၼႆၶႃႈၼႃႇ။ ပီႈႁဝ်းၶႃႈ တႅမ်ႈမႃး ယွၼ်ႉၽႂ်ယွၼ်ႉသင် ၸွင်ႇပဵၼ်ၸိူင်ႉၼႆၼႆၼေႃႈ။ တၢင်းႁၼ်ထိုင်သုၼ်ႇတူဝ်ၶႃႈ သႂ်ႇမွၵ်ႇႁွမ်တႄႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၵၢၼ်မိူင်းၵေႃႈ ဢမ်ႇပေႃးလီၼေႃႈ မၼ်းသုၵ်ႉသၵ်ႉ ပိူၼ်ႈမီးလွင်ႈပိုတ်းယိုဝ်းၵၼ် ၵၢၼ်ပၢႆးမၢၵ်ႈမီးၵေႃႈဢမ်ႇလီဝႃႈ သင်ဝႃႈႁဵတ်းၼႆ မၼ်းၵေႃႈလၢႆလၢႆလွင်ႈၶႃႈၼေႃႈ တီႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ။ ၵူၺ်းၵႃႈ ဢၼ်တီႈႁဝ်းၶႃႈႁဵတ်းလႆႈထီႉၼိုင်ႈၼႆႉတႄႉၵေႃႈ ႁႂ်ႈႁဝ်းၶႃႈတိူဝ်းႁၵ်ႉတူဝ်ၸဝ်ႈၵဝ်ႇႁဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁၵ်ႉတူဝ်ႁၵ်ႉၸႂ် လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇႁဝ်းၼၼ်ႉၼႆ မၼ်းတႃႇတေမီးၽေးၶဝ်ႈမႃး မၼ်းၵေႃႈဢမ်ႇငၢႆႈၼႆၶႃႈၼေႃႈ။ ဢၼ်ထီႉၼိုင်ႈတႄႉၵေႃႈ ၶႂ်ႈတိုၵ်းသူၼ်းပီႈၼွင်ႉၵူၼ်းမိူင်းႁဝ်းၶႃႈဝႃႈ ႁၵ်ႉတူဝ်ၸဝ်ႈၵဝ်ႇလႄႈ ၶတ်းၸႂ်လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၼမ်ၼမ်ၼႆ ၶႂ်ႈဝႃႈႁဵတ်းၼႆၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈမျႃႉၸိင်ႇ ၾူၼ်တူၵ်းတင်းဝၼ်းယဝ်ႉၶႃႈ ပၢင်ႁႃႈလၵ်း။ ဢေႃႈ ပီႈၼွင်ႉပၢင်ႁႃႈလၵ်းၶႃႈၼေႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈလၢတ်ႈမႃးၶႃႈၼႃႇ။ မႃးထႅင်ႈၶႃႈၼေႃႈ ထွၼ်းၼႆၶႃႈၼေႃႈ တႅမ်ႈမႃးဝႃႈ ဢမ်ႇၸႂ်ႈပိူၼ်ႈၸႂ်ႈၽႂ် ပဵၼ်ႁဝ်းႁဵတ်းဢဝ်လွၼ်ႉလွၼ်ႉယဝ်ႉ ၸိူင်ႉၼႆတႄႉ။ ယိၼ်းၸူမ်းတီႈၽိူမ်ႉထႅမ်မႃးၼႆၶႃႈ။ ဢၼ်ပီႈႁဝ်းဝႃႈမႃးၼႆႉၵေႃႈ မႅၼ်ႈၼႆၶႃႈၼေႃႈ တူဝ်ႁဝ်းၼႆႉ ပဵၼ်ထီႉၼိုင်ႈယဝ်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇၼႆၶႃႈ။ တူဝ်ႁဝ်း ဢၼ်ႁဝ်းတေတုၵ်ႉၶ ႁဝ်းတေၶိုၼ်ႈယႂ်ႇ ႁဝ်းတေမႂ်ႇသုင်ႁႃႉၼႆ ဢၼ်လမ်ႇလွင်ႈထီႉၼိုင်ႈၼႆႉၵေႃႈ ပဵၼ်တူဝ်ၸဝ်ႈၵဝ်ႇႁဝ်းယဝ်ႉၼႆၶႃႈၼေႃႈ။ ပေႃးဝႃႈတူဝ်ႁဝ်းၶႃႈၵေႃႈၶတ်းၸႂ် ၼႃႈႁိူၼ်းႁဝ်းၵေႃႈလီ တူင်ႇဝူင်းၵေႃႈၵမ်ႉထႅမ်ၼႆ မၼ်းၵေႃႈတေလီယဝ်ႉလီထႅင်ႈႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၼႂ်းတူင်ႇဝူင်းႁဝ်း ဢၼ်ၼႂ်းၼႃႈႁိူၼ်းႁဝ်း ဢမ်ႇၼၼ်ၵေႃႈ တီႈၼႂ်းမိူင်းႁဝ်း မၼ်းမီးလွင်ႈတၢင်းယၢပ်ႇၽိုတ်ႇလူလၢႆၸိူဝ်ႉလၢႆပိူင်ၼႆ တႃႇႁဝ်းတေၶိုၼ်ႈယႂ်ႇၼၼ်ႉၼႆ ပိူၼ်ႈဢမ်ႇမႃးၵမ်ႉၸွႆႈႁဝ်းလႆႈၼမ်ဝႃႈၼႆသေတႃႉၼႆၵေႃႈ သင်ဝႃႈႁဝ်းၶႃႈ ဢၼ်ၶႂ်ႈၶိုၼ်ႈယႂ်ႇၼႆ ႁဝ်းၶႃႈၵေႃႈၸၢင်ႈႁွတ်ႈထိုင်လႆႈတီႈယိူင်းမၢႆ ၵူၺ်းၼႃႇဝႃႈႁဝ်းၶႃႈၼၼ်ႉ တေလႆႈတိူဝ်းၶတ်းၸႂ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၵူႈၵေႃႉၶႃႈၼႃႇ ႁႂ်ႈသိုပ်ႇၶတ်းၸႂ်ၵႂႃႇၼႆၶႃႈၼေႃႈ။ ၽႂ်လႆႈမီးယိူင်းဢၢၼ်းယိူင်းမၢႆသင်ၸိူင်ႉႁိုဝ်ၵေႃႈၼႆၼႃႇ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။